ဢူဝ်း ၼၼ်ႉလႄႈ ၵႃႈၼႆႉယႂ်ႇလႄႈ ၼၼ်ႉ ႁွင်ႉမၼ်း။ ဢွင်ႇၸဝ်ႈ ဢွင်ႇတပႄး ဢွင်ႇၶႃႈ ထုင်ႉၵွင်ႈ။ ႁႃး ဢွင်ႇၸဝ်ႈ ဢွင်ႇၼႃႇ။ ဢွင်ႇၸဝ်ႈ ဢွင်ႇ ပတ်ႉၵူႈၵူႈ။ မၼ်းယႂ်ႇတိၵ်းတိၵ်းၵေႃႈ။ ၼႆႉ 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 ဢဝ်လႆႈလူးႁႃႉ ၵမ်းတေလႅၼ်ႈၼႆႉဝႃႈ။ ဢၼ်ၼၼ်ႉၼႃႇ။ ၵမ်းတေပၢႆႈႁႃႉၼႆဝႃႈ မႅဝ်းမႅဝ်း။ ဢွင်ႇၸဝ်ႈ ဢွင်ႇတပႄး ဢွင်ႇ ၶႃႈတႄႉ ထုင်ႉၵွင်ႈၼေႃႈႁႃႉ။ မၼ်းပဵၼ်ၼၼ်ၼႃႇဝႃႈ မၼ်းပဵၼ်ၼၼ်ၼႃႇ ၵုၵ်ႉၵုၵ်ႉၵၵ်ႉၵၵ်ႉ မီးယူႇၵူႈတီႈ။ ယင်းဝႃႈၼႃႇ မႃး ႁႃၵႂႃႇလႄႈ ႁႃၵႂႃႇလႄႈဝႃႈ ၸိူင်ႉၼႆ ႁိူဝ်ႈ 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 ၼၼ်ႉ တႄႉလႄႈဝႃႈ ၼၼ်ႉ ၵႂႃႇၶီႇမႃႉမႃးၼၼ်ႉ မိူဝ်ႈၵႆႈၶီႇၼၼ်ႉ ၼၼ်ႉ တူၺ်းၼွႆႉ တႃႇမွၵ်ႇ မၼ်းၶေႃႈလူး မၼ်းၶေႃႈလူး ၼႆႉၼႃႇ ၵူႈတႃႇၼႆႉ ႁိူဝ်ႈ ၼၼ်ႉ ၼၼ်ႉ ၼၼ်ႉ။ ႁၵ်ႉလုၵ်ႈသၢမ်ၵၼ် ႁၵ်ႉလၢၼ်သၢမ်ၸွႆႉ ပိူၼ်ႈလုင်းလူႇလွႆယၢင်း လုင်းလူႇလွႆယၢင်း လၢၼ်ဢဝ်ၸဝ်ႈၽြႃးၼွၼ်းဢူႈမႃး ၶႂ်ႈဢဝ်ၸဝ်ႈၽြႃးၼွၼ်းဢူႈ ထၢမ်ဝႃႈ ၽိူင်ႈမႄႈထဝ်ႈၵႂႃႇလွင်းသူၼ်ၶိုၼ်းမႃး ထၢမ်ဝႃႈၼႆ ၶိၼ်းတူင်ႇလၢႆးလူင် မႄႈထဝ်ႈႁဵတ်းဢူႈ ထၢမ်ဝႃႈၼႆ ၽိူင်ႈမႃးတူၺ်း ၵႆယၢင်ႇၼၼ်ႉလူး ၵႆၽြႃးၼႆ ထၢမ်ဝႃႈ ၽိူင်ႈတူၺ်းဢဝ်ၸဝ်ႈၽြႃးၼွၼ်းၼႂ်းဢူႈ ထၢမ်ဝႃႈၼႆ ၸဝ်ႈၶိၼ်းတူင်ႇလၢႆးလူင် မႄႈထဝ်ႈ ထၢမ်ဝႃႈၼႆ မဵဝ်းၼႆႉဢႃႈၼႆ မဵဝ်းၼႆႉလူး လုင်းလူႇလွႆယၢင်း ၼႆႉ ၶိူင်ႈတႆးယႃၼႆႉ ပီႈၼွင်ႉႁဝ်းၶႃႈ ၶိူင်ႈတႆးယႃၼႆႉ သိုဝ်ႉမႃး တိုၵ်ႉလႆႈ 5 လိူၼ် တိုၵ်ႉလႆႈ 5 လိူၼ်ၶႃႈၼႃႈ၊ သိုဝ်ႉမႃး 9,000 တိုၵ်ႉလႆႈ 5 လိူၼ် ၵႂႃႇယဝ်ႉ။ ၵႂႃႇယဝ်ႉဢႃႈ။ ဢိူဝ်ႈ လပ်ႉလႅဝ်း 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 လပ်ႉလႅဝ်း။ ဢၼ်ၼၼ်ႉပဵၼ်ၼူၵ်ႉဝိၼ်ႉ ဢၼ်ၼၼ်ႉပဵၼ်မႃးၵီႇတႃႇ မၼ်းၸႂ်ႈဢၼ်လဵဝ်ၵၼ်။ ၼႆႉ ၼႆႉ ၵွႆဢၼ်ၼႃႇ ၼႆႉ သိုဝ်ႉလႆႈပီ ၼႆႉၵေႃႈ ၵွႆဢႃႈ ဢမ်ႇၸႂ်ႈလႄႈ ၵႂႃႇသိုဝ်ႉမႃးထႅင်ႈဢၼ်။ ၼၼ်ႉၶႃႈၼႆႉ ၼၼ်ႉ တႅမ်ႈၸၢင်ႈလႃႈယဝ်ႉဢႃႈ၊ ဢၼ်ၼႆႉ တႅမ်ႈၸၢင်ႈလႃႈယဝ်ႉ သုတ်းယဝ်ႉ။ ၵိၼ်ၶဝ်ႈၵေႃႈ ႁဵတ်းၼႆၵိၼ်ၼႃႇ၊ ၵိၼ်ၶဝ်ႈ ႁဵတ်းၼႆၵိၼ်ၼႃႇ၊ ႁဵတ်းၶဝ်ႈႁဵတ်းၽၵ်းၵေႃႈ ႁဵတ်းၼႆႁဵတ်းဢႃႈ။ ပွင်ႇၸႂ်လႃႈ ပီႈၼွင်ႉၶဝ်။ တၢင်းဢူႈထဝ်ႈသမ်ႉ မေႃႁဵတ်းၼႃႇ မေႃမီးၼႃႇ ၶိူင်ႈဢႃႈ။ ဢူဝ်ႇၶေႇ။ ၼႃႇလီႇၵႃႇ ၵွႆပဵၼ်ႁူၺ်ႇ ပဵၼ်ႁူၺ်ႇ၊ ၸၢၵ်ႈၵေႃႈ ၵွႆပဵၼ်ႁူၺ်ႇ ပဵၼ်ႁူၺ်ႇ၊ လမ်းၽူင်းၵေႃႈ ၵွႆပဵၼ်ႁူၺ်ႇ ပဵၼ်ႁူၺ်ႇ။ ဢၼ်ၼႆႉပဵၼ်လမ်းလူတ်ႉဝိၼ်ႉ။ ယဝ်ႉ။ ႁူဝ်ၶိူင်ႈပုတ်ႉၵွႆဢႃႈ။ ၼၼ်ႉ လူတ်ႉၶိူင်ႈၵွႆမူတ်း ယႃႉ ယႃႉ ယႃႉထႅင်ႈ ယႃႉ ယႃႉထႅင်ႈ။ ၼၼ်ႉ ၶိူင်ႈတႃႇယိုဝ်း ၶိူင်ႈသိၼ်ၸႃႇၼႆႉၵေႃႈ ၵွႆမူတ်း ၼႆႉ ၵွႆၼႂ်းႁူၺ်ႇၼႆႉ ၵွႆၼႂ်းႁူၺ်ႇ ၵႃႈသိုဝ်ႉမၼ်းထႅင်ႈႁူၺ်ႇဢႃႈ။ ဢၼ်ၼၼ်ႉၵေႃႈ ၵွႆထႅင်ႈဝႃႈ ၵွႆထႅင်ႈဝႃႈ ဢၼ်ဝႃႈ ဢၼ်မႂ်ႇမီးတၢင်း သုတ်းဢႃႈ ၸႃႉတႄႉ။ ဢၼ်မႂ်ႇမီးၼွင်ဝေးပုၼ်ႉ။ ဢၼ်မႂ်ႇမီးၼွင်ဝေးဝႃႈ ၵေႃႈလႆႈၶႃႈ မၼ်းၵေႃႈ သၢင်ႈသွမ်ႈလူင် သၢင်ႈလူင်။ မၼ်းတၼ်းဢွင်ႇဝႃႈၼႃႇ။ မၼ်းတၼ်းဢွင်ႇဝႃႈ တႄႉမၼ်း ဢၼ်ၵွႆလႆႈမၼ်းပႃးယဝ်ႉ ၵွႆသွင်ဢၼ်ၼၼ်ႉမၼ်းပႃးဝႃႈ မၼ်းတၼ်းဢွင်ႇ ယႃႉတိၵ်းတိၵ်းၶႃႈ။ ပေႃးပႆႇလႆႈယႃႉ ၼွၼ်းလပ်းလႄႈၼႃႇ ၶႃႈထၢမ် မႂ်းပဵၼ်ႁိုဝ်ၼႃႇ ပေႃးယၢမ်းပဵၼ်ဢႃႈ ၼွၼ်းလပ်းဝိၶူၺ်ၼႆၼေႃႈဝႃႈ ယႃႉ ၵၢင်ၶိုၼ်းမိူင်းၵေႃႈ လုၵ်ႉမႃးယႃႉဢဝ်ႁဵတ်းၶဝ် မိူဝ်ႈၶဝ်ယူႇၸွမ်းၵၼ်ၼႂ်းသူၼ်သူမ်။ ၵေႃႈလႆႈ ၵေႃႈလႆႈ။